မႂ်ႇသုင် မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈၵေႃႈတေမႃးၸၢမ်းၼႄ မေႃႇတႃႇၾႆးသႅင်လႅတ်ႇၶႃႈၼေႃႈ၊ ၾႆးတႃႇလၢႆႉ ၾႆး DC ဢၼ်မေႃႇတႃႇသမၢတ်ႉ တူဝ်ၼႆႉၼႆႉ တေဢဝ်မိူဝ်းသႂ်ႇပၼ်ပီႈၼွင်ႉတၢင်းမိူင်းၵိုင်ၼႆႉ။ ၾႆးၾႃႉဢမ်ႇထိုင်ၼႆၵေႃႈ ႁဝ်းၶႂ်ႈၸႂ်ႉမေႃႇတႃႇၼႆၵေႃႈ လႆႈၶႃႈၼေႃႈ မိူဝ်ႈလဵဝ်ၼႆႉ။ ၼႆႉၶႃႈ ပဵၼ်မေႃႇတႃႇသမၢတ်ႉၶႃႈၼႆႉ 24 ပူဝ်ႇ တေလႆႈၸႂ်ႉသူဝ်ႇလႃႇသွင်ၶႅပ်းၶႃႈၼေႃႈ။ ၶႃႈၵေႃႈတေမႃးၸၢမ်းၼႄတူၺ်း ၼႆႉၶႃႈ တေႃႇတၢင်းၼႂ်းမႃး ၸႂ်ႉ PT ၵေႃႈလႆႈ ၸႂ်ႉသူဝ်ႇလႃႇၵေႃႈလႆႈၶႃႈၼေႃႈ။ PT ၼႆႉ လူလႆႈပဵၼ် PT 24 ပူဝ်ႇၶႃႈၼေႃႈ။ ၼႆႉၶႃႈ ၵေႃႈတေႃႇလုၵ်ႉတီႈ PT ၵႂႃႇ ၼႆႉၶႃႈၼေႃႈ။ ၼၼ်ႉၼႃႇ ၵမ်းၶႃႈ တေသႂ်ႇၼႂ်းပုင်းၼႆႉၼႃႇ။ ပေႃးဝႃႈ သၢႆသူဝ်ႇလႃႇၶႃႈ မႃးထိုင်ၵႃႈၼႆႈၵေႃႈၼေႃႈ၊ မႃးထိုင်ၵႃႈၼႆႈၵေႃႈ မၼ်းၸၢင်ႈသဵပ်ႇသူဝ်ႇလႃႇတႃႇလၢႆႉၼႆႉ ၼႆႉၶႃႈ မႃးတၢင်းၼိူဝ် ဝႆႉၼိူဝ်လင်ၶႃး မႃးၼိူဝ် မႃးထိုင်ၵႃႈၼႆႈၵေႃႈ ၵႃႈၼႆႈၶႃႈ တေၸွႆႈဢဝ်ၼႂ်း PT ၼႆႉ PT 24 ပူဝ်ႇလုၵ်ႈၼႆႉ ၸၢမ်းၼႄပီႈၼွင်ႉႁဝ်းၶႃႈၼေႃႈ။ ၼႆႉမၼ်းပဵၼ် မေႃႇတႃႇပၢတ်ႉလဵတ်ႉၼႆႉၶႃႈၼေႃႈ၊ မေႃႇတႃႇပၢတ်ႉလဵတ်ႉ 24 ပူဝ်ႇ တေလႆႈၸႂ်ႉသွင်ၶႅပ်းၶႃႈၼေႃႈ၊ သွင်ၶႅပ်း။ ပေႃးၶႅပ်းလဵဝ်ၼႆႉ လူလႆႈပဵၼ် 500 ဝတ်ႉၶိုၼ်ႈၼိူဝ်ၵၼ်ၶႃႈၼေႃႈ။ ပေႃး 300 ဝတ်ႉ ၸိူင်ႉၼႆ တေလႆႈၸႂ်ႉသွင်ၶႅပ်းၶႃႈ။ ဢေႃႈၶႃႈ ပိုတ်ႇတူၺ်းၵၼ်ၼႃႈၶႃႈ၊ ၶႃႈၵေႃႈၸွမ်းၵၼ်ၼႆႉ ဢၼ်ႁဵတ်းငေႃးငေႃးဝႆႉၼႆႉ ႁႂ်ႈလူႇလဵဝ်ၵေႃႈ ၶိုၼ်းၸုမ်ႇၶိုၼ်းၼႂ်း ၶိုၼ်းတူၵ်းသႂ်ႇၶိုၼ်းၼႂ်းဢီႈသင်ၼႆႉ ၼႂ်းပုင်းၼႆႉ ၶႃႈတေၸၢမ်းတူၺ်းၵွႆး။ ပေႃးမိူဝ်းႁႅၼ်းတီႈတႄႉတႄႉတႄႉ တေလႆႈဢဝ်သႂ်ႇၶိုၼ်ႈၼိူဝ်ပုင်းၼမ်ႉတီႈသုင်ၶႃႈၼေႃႈ။ ၼႆႉၼႃႇ ၶႃႈၵေႃႈပိုတ်ႇ ၶဝ်ႈလုၵ်ႈမိၵ်ႉၵၼ်ၼႃႇ။ ဢူဝ်ႇၶေႇ ၵူၺ်းၵၼ်ၼေႃႈ။ ၼႆႉၶႃႈ ၼႆႉၶႃႈ လူတူၺ်းၶႃႈၼႃႇ။ ဢူဝ်ႈ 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 ၼႆႉ ၼႆႉၵေႃႈ ႁႅင်းၼႃႇၶႃႈ။ ၵေႃႈ ႁႅင်း ႁႅင်းၵေႃႈ ၸႃႉလူၺ်ႈ ဢၼ်ပမ်ႉလူမ်းၶႃႈၼႃႇ၊ ဢၼ်ၸႂ်ႉပမ်ႉလူမ်း ၵေႃႈ ၸႂ်ႉပမ်ႉလူမ်းၼႆႉ မၼ်းဢွၵ်ႇတဵမ်လွတ်ႇၶိုၼ်းၼႆၶႃႈၼႃႇ။ မၼ်းယူႇသေႃး ယူႇသေႃးၼႆႉ မၼ်းၵေႃႈ မၼ်းတဵမ်ၶႃႈၼႃႇ။ ဢၼ်ၼႆႉ လႆႈၵမ်ႉၶႃႈၼႃႇ။ မီးၾႆးၾႃႉၵေႃႈ ၸႂ်ႉမေႃႇတႃႇၸၼ်ႉၼမ်ႉလႆႈၶႃႈၼေႃႈ။ ၵူၺ်းတေလႆႈသိုဝ်ႉသႅင်လႅတ်ႇ သွင်ၶႅပ်းၶိုၼ်ႈၼိူဝ်ၵၼ်ၶႃႈၼေႃႈ။ ၵေႃႈ တင်ႈဝႃႈမီးလႅတ်ႇလႆႈ တိုၼ်းၸၼ်လႆႈၶႃႈၼႃႇ။ ၶိုၼ်ႈမႃးၼႂ်းတူဝ်လူၺ်ႈ ၼႆႉၼေႃႈ။ ဢၼ်ၼႆႉ တေႃႇလွတ်ႇ ဢၼ်တေႃႇဢွၵ်ႇမႃးၼႆႉ ႁႂ်ႈဢွၵ်ႇမႃးၵႃႈၼႆႉ မၼ်းပဵၼ် 1 ၼိဝ်ႉၶႃႈၼႃႇ 1 ပႅၵ်ႉၶႃႈၼႃႇ။ ဢၼ်ၼႆႉ လႆႈႁွင်ႉ 1 ပႅၵ်ႉ။ ဢဝ်ၶိုၼ်ႈတီႈသုင်ၼႆႉၵေႃႈ သုင်လႆႈမွၵ်ႈ 30 မဵတ်ႉၼႆၶႃႈၼေႃႈ။ ၶဝ်လၢတ်ႈမႃးၼႂ်း ၼႂ်းတူဝ်ၵွင်ႇမၼ်းတႄႉ ၵွင်ႇမေႃႇတႃႇလုၵ်ႈၼႆႉတႄႉ သုင်လႆႈတင်းသုင် 30 မဵတ်ႉၼႆၶႃႈ။ တီႈဝႃႈ ၵူႈမေႃႇတႃႇမႆႈၼႆႉၵေႃႈ ဢမ်ႇလႆႈဝႃႈၵၼ် ၸုမ်ႇၼႂ်းၼမ်ႉၶႃႈ။ ပေႃးမီးလႅတ်ႇၵေႃႈ ႁဝ်းၵေႃႈၸၼ်ဝႆႉၼႆႉ ၾႆးမႃးၵေႃႈ ၸၼ်ၼမ်ႉလႆႈၶႃႈ။ ပေႃးၸႂ်ႉမေႃႇတႃႇၵၼ်ၼႆႉ ဢမ်ႇလႆႈဝၼ်းၵိၼ်ၾႆးၶႃႈၼေႃႈ။ မၼ်းပဵၼ်ဢဝ်ၾႆးသႅင်လႅတ်ႇ သွင်ၶႅပ်းၶိုၼ်ႈလႄႈၶႃႈၼေႃႈ။ တၢင်းႁႅင်းၼႆႉ ႁႅင်းၼႆႉ တဵမ်လွတ်ႇဢွၵ်ႇၼႆႉလႄႈၼႃႇ။ ၼႆႉၶႃႈ ဢၼ်ၼႆႉ 1 ၼိဝ်ႉၶႃႈၼေႃႈ။ ၵေႃႈ ၼမ်ႉဢွၵ်ႇ 1 ၼိဝ်ႉ 1 ပႅၵ်ႉ။ ၵေႃႈ ယၢမ်ႈယူႇၼႂ်းထႆးမႃးလႆႈ တႄႉဝႃႈ 1 ၼိဝ်ႉတူၺ်းၶႃႈၼေႃႈ။ ၼိုင်ႈႁွင်ႈ ၼိုင်ႈႁွင်ႈ 1 ပႅၵ်ႉ။ ဢေႃႈၶႃႈ ၶႃႈတေမႃးတႅၵ်ႇတူၺ်းၼႆႉ ဝႃႈမၼ်းၵိၼ်ၾႆးဢႃႈ ၵႃႈႁိုဝ်ၼႆၼေႃႈ၊ မၼ်းၵိၼ်ၾႆးၵႃႈႁိုဝ်ၼႆ။ မၼ်းၵေႃႈၽုၺ်ႇဝႆႉၼႃႇ ၵၼ်ၼမ်ႉ ၽုၺ်ႇဝႆႉၼႃႇ။ မၼ်းတေလႆႈမႃးၺၢပ်ႈတီႈငဝ်းၼႆႉၼႃႇ တီႈပီႇထီႇဝႆႉ ဢဝ်ဝႃႈသၢႆ ႁိုဝ် ၺၢပ်ႈသဵၼ်ႈလႂ်သဵၼ်ႈၼၼ်ႉ ယင်းၵိၼ်ၵႂႃႇ 6 ဢႅမ်ႇၶႃႈၼေႃႈ။ ပဵၼ်ၾႆး DC ၼႆႉၼႃႇ ၼႄဝႆႉ DC ၼႆႉၼႃႇ ၵိၼ်ၵႂႃႇ 6 ဢႅမ်ႇၶႃႈ။ ၼႆႉၶႃႈ ၵိၼ်မၼ်းမၼ်းၼေႃႈၶႃႈၼႆႉ။ ပေႃးၵၢင်ဝၼ်းလႅတ်ႇမႆႈမႆႈၼႆႉ သူဝ်ႇလႃႇသွင်ၶႅပ်းၼႆႉ လႆႈၵႃႈၾႆးၸၼ်ၼေႃႈၶႃႈၼႆႉ။ ၵမ်းၵူၺ်းၵေႃႈ တဵမ်ပုင်းဢႃႈ။ ၵိၼ် 6 ဢႅမ်ႇ သူဝ်ႇလႃႇသွင်ၶႅပ်း ပေႉလီလီၶႃႈ မေႃႇတႃႇလုၵ်ႈၼႆႉ။ ၶႃႈ ဢူၵ်းၶႂ်ႈလႆႈၵေႃႈ တၵ်းသိုပ်ႇမႃးၵၼ်ၼေႃႈၶႃႈ တေသင်ႇၵၼ် မိူဝ်းတၢၵ်ႈပၼ်ၵေႃႈလႆႈၶႃႈ။ တၢၵ်ႈၶိုၵ်ႉၶႅမ်ႉ ဢဝ်သႅင်လႅတ်ႇဢေႇၵၼ် ၶႃႈ မႂ်ႇသုင်ၶႃႈ။